မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 2၊ 6 လိူၼ် ပီ 2025 ၶႃႈႁဝ်းတေမီးၶၢဝ်ႇငၢဝ်း တႃႇလၢႆႁူဝ်သေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၸဝ်ႈၼႃႈတီႈထႆး ပိၵ်ႉပႅတ်ႈတၢင်းၶဝ်ႈဢွၵ်ႇ 42 တီႈ လႅၼ်လိၼ်ထႆး ဝဵင်းၽြႃးသၢမ်သူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇထႆးၶဝ်တၢင်ႇဝႆႉဝႃႈ တႄႇဝၼ်းထီႉ 31၊ 5 လိူၼ် ပီ 2025 ၼၼ်ႉမႃး ၸဝ်ႈၼႃႈတီႈထႆးၶဝ် ၶဝ်ႈၸႅတ်ႈဢွင်ႈတီႈတၢင်းၶဝ်ႈဢွၵ်ႇၶၢမ်ႈမိူင်းထႆး ဝဵင်းၽြႃးသၢမ်သူႇ မိူင်းႁူမ်ႈတုမ် 42 ဢွင်ႈတီႈ ဢၼ်ဢမ်ႇၶဝ်ႈၶၢင်ႇတြႃးသေ လႆႈပိၵ်ႉပႅတ်ႈယဝ်ႉဝႃႈၼႆ။ ဝၢႆးသေၶဝ်တီႉၺွပ်းလႆႈ ၼၢင်းယိင်းၵေႃႉၼိုင်ႈ ဢႃႇယု 25 ပီ လၵ်ႉတေႃႉငိုၼ်းထႆးၸမ် 18 လၢၼ်ႉဝၢတ်ႇ လႄႈ ၸင်ႇလႆႈပိၵ်ႉပႅတ်ႈသဵၼ်ႈတၢင်းၶဝ်ႈဢွၵ်ႇၶၢမ်ႈမိူင်းၼၼ်ႉဝႆႉဝႃႈၼႆ။ ၼၢင်းယိင်းၵေႃႉဢၼ်လၵ်ႉတေႃႉငိုၼ်းၶဝ်ႈၼႂ်းမိူင်းထႆးၼၼ်ႉ လႆႈႁူႉဝႃႈ မၼ်းတေႃႉမႃးတီႈႁူင်းၶင်ၵူဝ်ႇတွင်ႇ ဢၼ်မီးၼႂ်းဝဵင်းၽြႃးသၢမ်သူႇ ၽၢႆႇမိူင်းႁူမ်ႈတုမ်။ ဝၢႆးသေတီႉၺွပ်းလႆႈလွင်ႈၼၼ်ႉယဝ်ႉၵေႃႈ ၸဝ်ႈၼႃႈတီႈထႆးၶဝ် ၶဝ်ႈၸႅတ်ႈထတ်းၸွမ်းႁိူၼ်းယေးလႄႈ ႁူင်းၵၢၼ်ဢၼ်မီးၸွမ်းၽင်ႇလႅၼ်လိၼ်ထႆး မိူင်းႁူမ်ႈတုမ်ၼၼ်ႉ လႆႈႁၼ်ႁဵတ်းဝႆႉတၢင်းၶဝ်ႈဢွၵ်ႇ တႃႇၶၢမ်ႈမိူင်းဢမ်ႇၶဝ်ႈၶၢင်ႇတြႃး 42 ဢွင်ႈတီႈ။ လိူဝ်သေၼၼ်ႉ တီႉလႆႈပႃးႁူင်းၸၢၵ်ႈပႅတ်ႇဢၼ်လႄႈ ႁိူၼ်းယေးသွင်လင် ပဵၼ်တီႈလိုဝ်ႈၸူဝ်ႈၶၢဝ်းလႄႈ တႃႇၵႅတ်ႇၶႄၵၢၼ်လၵ်ႉတေႃႉၶူဝ်းဢမ်ႇၶဝ်ႈၶၢင်ႇတြႃး ၽွင်းတေၶၢမ်ႈမိူင်းၵႂႃႇမႃးတီႈလႅၼ်လိၼ်။ ဝၢႆးသေၸႅတ်ႈထတ်းယဝ်ႉၵေႃႈ ၸဝ်ႈၼႃႈတီႈၶဝ် ပိၵ်ႉတၼ်ၽၵ်းတူၸိူဝ်းၼၼ်ႉပႅတ်ႈ ယဝ်ႉၵေႃႈ တႅမ်ႈလိၵ်ႈပၼ်ၽၢင်ႉဝႆႉပႃး သင်ဝႃႈၽူႈလႂ်ၽႂ် ဢမ်ႇလႆႈၶႂၢင်ႉသေ ယႃႉၽၵ်းတူ ဢမ်ႇၼၼ် မႄးၽၵ်းတူၸိူဝ်းၼၼ်ႉၶိုၼ်းၼႆ တေထုၵ်ႇပၼ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ပၢင်တိုၵ်းတီႈဝၢၼ်ႈသွင်ပွင်း ႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇ 50 လင်ပၢႆ ၼႂ်းၼၼ်ႉပႃးႁိူၼ်းဢၼ်ၺႃးၾႆးၸုတ်ႇၽဝ်ထႅင်ႈဝႃႈၼႆ။ တီႈဝၢၼ်ႈသွင်ပွင်း ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼႆႉ မီးလင်ႁိူၼ်း 800 ပၢႆသေ ၼႂ်းၶၢဝ်းယၢမ်းပၢင်တိုၵ်း 10 ဝၼ်းၼႆႉၵူၺ်း ႁိူၼ်းၵူၼ်းမိူင်းပိုၼ်ႉတီႈ လႆႈလူႉလႅဝ်ၵႂႃႇတင်းၼမ်။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ႁိူၼ်းဢၼ်လူႉလႅဝ်လႄႈ ႁိူၼ်းဢၼ်ၺႃးၾႆးၸုတ်ႇၽဝ်ၼႆႉ မီး 50 လင်ပၢႆဢေႃႈ။ တေပဵၼ်ဝၢၼ်ႈတၢင်းတူၵ်း ဝၢၼ်ႈတၢင်းဢွၵ်ႇ ဝၢၼ်ႈတၢင်းႁွင်ႇ ဝၢၼ်ႈတၢင်းၸၢၼ်း ႁဝ်းၶႃႈၸႅၵ်ႇဝႆႉၸိူင်ႉၼၼ်။ လင်ႁိူၼ်းပေႃးႁူမ်ႈၵၼ်တင်းသဵင်ႈတႄႉ တေမီး 800 ပၢႆ။ ၼႂ်းလေႃးၵႃႉၼႆႉ ဢီႈသင်ၵေႃႈ ဢမ်ႇမၼ်ႈၵိုမ်းၶႃႈၼႃႇၼႆ ၵႃႈလႆႈဢဝ်တြႃးသႂ်ႇၸႂ်ၵူၺ်းၶႃႈဢေႃႈ။ တႄႇမိူဝ်ႈဝၼ်းထီႉ 17 တေႃႇထိုင်ဝၼ်းထီႉ 26၊ 5 လိူၼ် ပီ 2025 ၼႆႉ ပၢင်တိုၵ်းပဵၼ်တီႈဝၢၼ်ႈသွင်ပွင်းသေ ပၢင်တိုၵ်းပွၵ်ႈၼႆႉ လႆႈဝႃႈပဵၼ်ပွၵ်ႈၵမ်းသၢမ် ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းဢႃႇၼႃႇမႃးဝႃႈၼႆ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၵမ်ႈၽွင်ႈၼႆႉ လီဢဵတ်းလူၼႃႇၶႃႈ၊ ဢမ်ႇမီးပီႈၼွင်ႉသင်။ ယဝ်ႉၵေႃႈ ၶၢဝ်းၼႆႉသမ်ႉပဵၼ်ၶၢဝ်းၽူၼ်ထႅင်ႈ၊ လွင်ႈၵိၼ်လွင်ႈၼုင်ႈ ဢွင်ႈတီႈယူႇသဝ်း တႃႇၼွၼ်းၵေႃႈယၢပ်ႇၽိုတ်ႇ တႃႇၵိၼ်ၵေႃႈၶၢၼ်ၸႂ်၊ ဢမ်ႇမီးလွင်ႈတီႉၺွပ်းၼိၵ်ႈၸၢၵ်ႈၵူၼ်းဝၢၼ်ႈၶဝ်ဝႃႈၼႆသေတႃႉ ပၢင်တိုၵ်းလႆႈပဵၼ်တီႈၼႂ်းဝၢၼ်ႈသွင်ပွင်းႁဝ်းၶႃႈၼႆႉ ပဵၼ်ၸႂ်ဢမ်ႇလီတႄႉဢေႃႈ။ ႁိူၼ်းယေးၵူၼ်းမိူင်းပိုၼ်ႉတီႈ မိူဝ်ႈၽွင်းပၢင်တိုၵ်းၼႆႉ ၺႃးဢဝ်ၾႆးၽဝ်ႁိူၼ်းၽဝ်ယေး၊ ၺႃးမၢၵ်ႇလူင်တူၵ်းသႂ်ႇ၊ ၺႃးႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ လႆႈလူႉသုမ်းလူႉလႅဝ်ၵႂႃႇတင်းၼမ်။ ၽူႈၸွႆႈထႅမ်ၵူၼ်းပၢႆႈၽေးၵေႃႉၼိုင်ႈ သိုပ်ႇလၢတ်ႈထႅင်ႈဝႃႈ ၵူၼ်းဝၢၼ်ႈၵမ်ႈၽွင်ႈ ၶိုၼ်းမိူဝ်းၸႂ်းႁိူၼ်းယူႇၶႃႈ၊ ၵူၺ်းၵႃႈပႆႇမိူဝ်းယူႇလႆႈ ယွၼ်ႉဝႃႈၺႃးၾႆးၽဝ်ႁိူၼ်းသေဢမ်ႇၵႃး ပၢႆဢဝ်ၶူဝ်းႁိူၼ်းၶူဝ်းယေးမႃးတူႉၸုမ်ၵၼ်သေယဝ်ႉ ၸုတ်ႇပႅတ်ႈသဵင်ႈသဵင်ႈဢေႃႈ။ မိူၵ်ႈတႄႉတႄႉယဝ်ႉၶႃႈဝႃႈၼႆ။ ယၢမ်းလဵဝ် တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်းၶဝ် ၶိုၼ်းၶဝ်ႈၵုမ်းထိင်းဝၢၼ်ႈသွင်ပွင်းၶိုၼ်းသေ လႆႈႁူႉဝႃႈ ပေႃးၶဝ်သၢင်ႈၵိၵ်းယဝ်ႉယဝ်ႉၵွၼ်ႇ ၸင်ႇတေႁႂ်ႈၵူၼ်းမိူင်းၶဝ်ၶဝ်ႈမိူဝ်းယူႇ။ ၽွင်းၶၢဝ်းၽူၼ်ၼႆႉ ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈၽေးသိုၵ်း ၵႂႃႇသေႃႉႁူမ်ႈတၢင်ႇဝၢၼ်ႈၵေႃႈ လႆႈႁူႉဝႃႈ ၵူၼ်းဝၢၼ်ႈၵမ်ႈၽွင်ႈ ဢမ်ႇပေႃးၶႂ်ႈႁပ်ႉၵူၼ်းပၢႆႈၽေး။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ပေႃးပဵၼ်ပၢင်တိုၵ်းယဝ်ႉသေတႄႉ ၶိုၼ်းၶဝ်ႈမိူဝ်းယူႇလႆႈယဝ်ႉၶႃႈ။ ၵူၺ်းၵႃႈ ပေႃးၵူၼ်းမိူင်းၶဝ် ႁႃႁွမ်တွမ်လႆႈ ၶဝ်ႈၼမ်ႉတၢင်းၵိၼ်ယဝ်ႉၼႆၵေႃႈ ၶိုၼ်းလႆႈပၢႆႈထႅင်ႈ။ ပေႃးမႅၼ်ႈၶၢဝ်းၶဝ်တေၶဝ်ႈသူၼ်လူင်းၼႃးယဝ်ႉၼႆၵေႃႈ ပဵၼ်ပၢင်တိုၵ်းယဝ်ႉ။ ၶၢဝ်းၼႆႉပဵၼ်ၶၢဝ်းႁဵတ်းၵၢၼ်ယဝ်ႉၶႃႈလူး။ ၵူၼ်းမိူင်းႁဝ်းၶႃႈ ႁဵတ်းသူၼ်ၼႃး ႁႃၵိၼ်လဵင်ႉတွင်ႉၵူၺ်းၶႃႈလႄႈ လူဝ်ႇလူင်းၼႃးယဝ်ႉဢေႃႈ။ ပေႃးဝႃႈသိုဝ်ႉဝႆႉၽုၼ်ႉ မႄႇဢေႃးၸႃႇဝႆႉမူတ်းယဝ်ႉၼႆတႄႉ လႆႈပၢႆႈထႅင်ႈယဝ်ႉ။ ၶႃႈၶဝ်သမ်ႉပဵၼ်ၵူၼ်းၶၢႆတၢင်းၶၢႆ ပေႃးၶႃႈၶဝ်ထႅမ်တၢင်းၶၢႆတဵမ်ယဝ်ႉၼႆၵေႃႈ ပၢင်တိုၵ်းၵိုင်ႉၵၢင်ႉပဵၼ်မႃးလႄႈ ဢမ်ႇတၼ်းလႆႈတေႃႉသင် သုမ်းလၢႆလၢႆပႅတ်ႈမူတ်း။ လႆႈႁူႉဝႃႈ ပၢင်တိုၵ်းပဵၼ်ၵႂႃႇ တီႈဝၢၼ်ႈသွင်းပွင်းၼႆႉ ၼႂ်းဝၢၼ်ႈၼႂ်းသူၼ် တိုၵ်ႉၵိုတ်းမၢၵ်ႇတႅၵ်ႇမၢၵ်ႇၽင်လိၼ်ယူႇသေ ဢမ်ႇပႆႇလႆႈၽဵဝ်ႈၶိုၼ်း။ ၵူၼ်းဝၢၼ်ႈၸိူဝ်းဢၼ်ႁိူၼ်းယေးလူႉလႅဝ်ၵႂႃႇၸိူဝ်းၼၼ်ႉၵေႃႈ ဢမ်ႇမီးႁိူၼ်းတႃႇပွၵ်ႈမိူဝ်းယူႇယဝ်ႉဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ပလိၵ်ႈထႆးတီႉၺွပ်းလႆႈ ၶိူင်ႈၵွင်ႈၵၢင်ႇလႄႈယႃႈမႃႉ ဢၼ်တေတေႃႉၶၢမ်ႈၵႂႃႇတၢင်းၽင်ႇမိူင်းတႆးဝႃႈၼႆ။ မိူဝ်ႈဝၼ်းထီႉ 31 5 လိူၼ် ပီ 2025 ယၢမ်းႁူဝ်ၶမ်ႈ 6 မူင်း ၸဝ်ႈၼႃႈတီႈပလိၵ်ႈထႆး ၵူတ်ႇထတ်းႁၼ်ၶိူင်ႈၵွင်ႈၵၢင်ႇ 25 လဝ်း ဢဝ်ၽိူင်းႁေႃႇဝႆႉၼိူဝ်လူတ်ႉၶိူင်ႈသၢမ်လေႃႉ လုၵ်ႉတၢင်းၽင်ႇမႄႈသၢႆမိူင်းထႆး တေၶၢမ်ႈၵႂႃႇတၢင်းၽင်ႇမိူင်းတႆး တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ။ ၵူၼ်းႁေႃႇလူတ်ႉၶိူင်ႈသၢမ်လေႃႉၼၼ်ႉ ပဵၼ်ၵူၼ်းထႆး ယူႇတီႈဝဵင်းမႄႈသၢႆမိူင်းထႆး ႁပ်ႉၸၢင်ႈတေႃႉသူင်ႇၶူဝ်းၶၢမ်ႈလႅၼ်လိၼ် တီႈၽၵ်းတူၶၢမ်ႈမိူင်းတႆးထႆး တီႈမႄႈသၢႆ ၵွၼ်ႇပႆႇထိုင်ဢွင်ႈတီႈၵူတ်ႇထတ်း ႁိမ်းၽၵ်းတူၶၢမ်ႈမိူင်း မွၵ်ႈ 500 မီႇတိူဝ်ႇၼၼ်ႉ မီးလူတ်ႉတူႈလမ်းၼိုင်ႈမႃးၵိုတ်းသေ ၵူၼ်းၸၢႆးၵေႃႉၼိုင်ႈ ႁႄႉလူတ်ႉၶိူင်ႈသၢမ်လေႃႉ ၸၢင်ႈႁႂ်ႈတေႃႉၶူဝ်းၶၢမ်ႈၽၵ်းတူလႅၼ်လိၼ်မႄႈသၢႆ ၵႂႃႇတၢင်းဝဵင်းတႃႈၶီႈလဵၵ်း။ လႆႈႁူႉဝႃႈ ၵူၼ်းၸၢႆးၵေႃႉၸၢင်ႈၸဝ်ႈလူတ်ႉၶိူင်ႈသၢမ်လေႃႉၼၼ်ႉ ပဵၼ်ၸၢဝ်းတႆး ပၼ်ၵႃႈၸၢင်ႈ 400 ဝၢတ်ႇငိုၼ်းထႆး။ ၽွင်းၼၼ်ႉ ၸမ်ထိုင်ၶၢဝ်းယၢမ်းဢိုတ်းၽၵ်းတူၶၢမ်ႈမိူင်းယဝ်ႉလႄႈ ၵူၼ်းႁပ်ႉၸၢင်ႈသူင်ႇၶူဝ်းၸဝ်ႈသၢမ်လေႃႉၼၼ်ႉၵေႃႈ ဢမ်ႇတၼ်းၵူတ်ႇထတ်းတူၺ်းဝႃႈ ပဵၼ်ၶူဝ်းသင်ဝႃႈၼႆ။ ယၢမ်းလဵဝ် ၽၢႆႇၸဝ်ႈၼႃႈတီႈပလိၵ်ႈထႆးၶဝ် တီႉၺွပ်းၵူၼ်းၵိၼ်ၸၢင်ႈႁေႃႈလူတ်ႉၶိူင်ႈသၢမ်လေႃႉလႄႈ ၵူၼ်းၸၢႆးတႆးၼိုင်ႈၵေႃႉ ဢႃႇယု 35 ပီ လႄႈ 34 ပီ ဝႆႉတီႈႁူင်းပလိၵ်ႈ။ ၼႂ်းဝၼ်းထီႉ 31 ၼၼ်ႉၵူၺ်းၼင်ႇၵဝ်ႇ ယၢမ်းၵၢင်ဝၼ်း မွၵ်ႈ 11 မူင်း 50 ၼၼ်ႉၵေႃႈ ၸဝ်ႈၼႃႈတီႈပလိၵ်ႈထႆး ၽၢႆႇၵူတ်ႇထတ်းယႃႈမဝ်းၵမ် ႁူင်းပလိၵ်ႈမႄႈၽႃႉလူင်လႄႈ ပၢၼ်ႉတူႇ လႆႈၶၢဝ်ႇဝႃႈ တေမီးလူတ်ႉသႅၼ်း SUV လမ်းၼိုင်ႈ တေႃႉယႃႈမဝ်းၵမ်မႃး ၼိူဝ်သဵၼ်ႈတၢင်းလူင်ႁၢႆးဝေး ၸႄႈဝဵင်းၵဵင်းႁၢႆး။ ယွၼ်ႉၼၼ် ၸင်ႇတင်ႈလၢၼ်ႇပႂ်ႉၵူတ်ႇထတ်း ႁိမ်းသဵၼ်ႈတၢင်းၵႃႈၶူင်ႇၶိူင်ႈမိၼ် မႄႈၽႃႉလူင်သေ တီႉၺွပ်းလႆႈယႃႈမႃႉတႃႇ 19 ထူင် မွၵ်ႈ 4 လၢၼ်ႉမဵတ်ႉ၊ တီႉၺွပ်းလႆႈပႃးၵူၼ်းၸၢႆးသွင်ၵေႃႉ၊ ၵေႃႉၼိုင်ႈပဵၼ်ၵူၼ်းထႆး ဢႃႇယု 26 ပီ ပဵၼ်ၵူၼ်းဝၢၼ်ႈမႄႈသလွင်း ၸႄႈဝဵင်းမႄႈၽႃႉလူင် လႄႈ ၵူၼ်းၸၢႆးၸၢဝ်းၶိူဝ်းမၢၼ်ႈ ၵေႃႉၼိုင်ႈ ၸိုဝ်ႈဢႃးတိူဝ်း။ ၸဝ်ႈၼႃႈတီႈပလိၵ်ႈထႆးၶဝ် တေသိုပ်ႇသွပ်ႇထၢမ်ၵူတ်ႇထတ်း ဢဝ်လွင်ႈႁႂ်ႈပဵၼ်တၢင်းၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈထႆးမီး။ သိုဝ်ႇၶၢဝ်ႇထႆးဢွၵ်ႇဝႆႉၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။